မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 26၊ 11 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈ ၼႆႉၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပထဝီၵေႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆႉၶႃႈၼေႃႈ။ ဢေႃႈၶႃႈ လွင်ႈၶၢဝ်ႇ ဢၼ် SSPP ၶဝ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ဢမ်ႇသုတ်း ဢမ်ႇသဵင်ႈ ဢမ်ႇယဝ်ႉ ဢမ်ႇဝၢႆးၶႃႈၼေႃႈ။ ၵွပ်ႈပိူဝ်ႈသင်ၼႆ ၼႂ်းၶဵတ်ႇ ၼႂ်းၼႄႇၸႄႈဝဵင်းၵေးသီးႁဝ်းၶႃႈၼႆႉ ဢၼ်ပဵၼ်ၸုမ်းပူႇၵၢင်ႉ ႁိုဝ် ဢမ်ႇၼၼ် ၵွၼ်းဢိူင်ႇ ၼႂ်းၸႄႈဝဵင်းၵေးသီးၼႆႉၶႃႈၼေႃႈ၊ ၼႂ်းၸႄႈဝဵင်းၵေးသီးၼႆႉ လႆႈဝႃႈပဵၼ်သိုၵ်းၶူဝ်းၶဵဝ် ၵႂႃႇတင်းမူတ်းယဝ်ႉၼႆႉၶႃႈၼေႃႈ။ ဢၼ်ပဵၼ်ၽၵ်းၵႃႇၵူၼ်းမိူင်း ဢၼ်ပဵၼ်ၵူၼ်းမိူင်း ၼႂ်းၼႄႇၸႄႈဝဵင်းၵေးသီးႁဝ်းၶႃႈၼႆႉ ႁဵတ်းသင်လႄႈ ဢၼ်ပဵၼ်ပူႇၵၢင်ႉ လႄႈ ၵွၼ်းဢိူင်ႇၼၼ်ႉ ၵႂႃႇယူႇၽၢႆႇၶူဝ်းၶဵဝ်တင်းမူတ်းသေ ဢၼ်ပဵၼ်လုၵ်ႈဝၢၼ်ႈၵူၼ်းသူၼ် လႆႈၵႂႃႇတၢင်ႇလၢတ်ႈတီႈပူႇၵၢင်ႉ ႁိုဝ် ဢမ်ႇၼၼ် ၵွၼ်းဢိူင်ႇၶဝ်ၼၼ်ႉ ဢမ်ႇလႆႈတူၺ်းထိုင် ပေႃႈမႄႈပီႈၼွင်ႉၵူၼ်းမိူင်း သမ်ႉၸႂ်ႉဢႃႇၼႃႇ မုၵ်ႉၸုမ်း SSPP သေ တဵၵ်းတဵင်ၵူၼ်းမိူင်းႁဝ်းၶႃႈ ယူႇတိၵ်းတိၵ်းၼၼ်ႉၼႆ ၸၢႆးဝၼ်း ဢွၵ်ႇၶၢဝ်ႇပၼ်ဢိတ်းၼိုင်ႈ ၸွင်ႇလႆႈၶႃႈ။ ဢမ်ႇမေႃယဝ်ႉမေႃဝၢႆးသေပွၵ်ႈၶႃႈၼေႃႈ။ ၸုမ်းၶူဝ်းၶဵဝ်ၶႃႈၼႆႉ တေၸတ်းလၢႆးလႂ် တေႁဵတ်းလၢႆးလႂ်ၶႃႈဢေႃႈ။ ၵွပ်ႈပိူဝ်ႈၼၼ် လွင်ႈတႄႉ ဢၼ်တီႈပိူၼ်ႈလၢတ်ႈမႃးၸိူဝ်းၼႆႉၼႆႉ မႃးၶႃႈႁဝ်းၸၢႆးဝၼ်း တေယုမ်ႇႁႄ 50% ၵူၺ်းၵွၼ်ႇၶႃႈၼႃႈ။ ၵူၺ်းၵႃႈ ထႅင်ႈ 50% ၼၼ်ႉ သင်သူၸဝ်ႈၶႂ်ႈသပ်းလႅင်းမႃးပၼ် ၶႃႈႁဝ်းၸၢႆးဝၼ်းၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်းယူႇၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းၸႄႈဝဵင်းၵေးသီးၼႆႉ မိူၼ်ၸိူင်ႉၼင်ႇ ၽၵ်းၵႃႇၵူၼ်းမိူင်း ထုၵ်ႇၸုမ်းၶူဝ်းၶဵဝ် SSPP ၶဝ်တဵၵ်းတဵင် ၵဵပ်းသိုၵ်း ၵဵပ်းသိုၵ်း ၼိုင်ႈဝၢၼ်ႈသွင်ၵေႃႉ လိူၼ်ၼႆႉ ၵဵပ်းၵႂႃႇယဝ်ႉ လႆႈသွင်ၵေႃႉ၊ ပေႃးပၢတ်ႈတေမႃး သမ်ႉတေလႆႈသႂ်ႇထႅင်ႈသွင်ၵေႃႉ။ ဢမ်ႇဝႃႈၵူၼ်းယိင်း ဢမ်ႇဝႃႈၵူၼ်းၸၢႆးၶႃႈ၊ သင်ဝႃႈမီးၵူၼ်းၼႆၵေႃႈ ႁႂ်ႈလႆႈသွင်ၵေႃႉ၊ သင်ဝႃႈဢမ်ႇမီးၵူၼ်းၼႆၵေႃႈ တေလႆႈၵဵပ်းငိုၼ်း ၸူႉငိုၼ်းၵၼ်သႂ်ႇ တႃႇၼိုင်ႈၵေႃႉ 50 သႅၼ်၊ တႃႇ 50 သႅၼ်ၶႃႈ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်း ငဝ်းလၢႆးၸိူင်ႉၼႆၼႆႉ SSPP ဢၼ်ဝႃႈၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉၶႃႈလူး ႁဵတ်းၸိူင်ႉႁိုဝ်ၶႃႈ။ ယႃႇပေဢဝ်တႅမ်ႈတၢင်ႇၶၢဝ်ႇဢွၵ်ႇၼႃႈ ႁႂ်ႈၵူၼ်းမိူင်းႁၼ်လီၵမ်ႉထႅမ်ၵူၺ်းၶႃႈလႄႈ။ လွင်ႈဢၼ်သူၸဝ်ႈၵဵပ်းသိုၵ်းမႂ်ႇႁိုဝ် ဢမ်ႇၼၼ် ႁၢဝ်ႈႁႅင်းၸႃႉၵႂႃႇၸိူဝ်းၼႆႉ သူၸဝ်ႈၶိုၼ်းပွင်ႇလႅင်းပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈဢိတ်းၼိုင်ႈလႄႈ။ ဝႃႈဢမိင်ႉသင်ႇလူင်းမႃးႁႃႉ ဢမ်ႇၼၼ် ပဵၼ်ၼႂ်းၼႃႈတီႈ ပဵၼ်ၼႂ်းဢိူင်ႇ ၼႂ်းၸႄႈဝဵင်းၵေးသီးၼၼ်ႉၵူၺ်းႁိုဝ်ၼႆ ဢၼ်ပဵၼ်ၵွၼ်းဢိူင်ႇလႄႈပူႇၵၢင်ႉၼၼ်ႉ လႆႈၸႂ်ႉဢမိင်ႉ တၢၼ်ႇသိုၵ်းသေ ၶိုၼ်းမႃး သၢင်ႈဢမိင်ႉ တေႃႇၽၵ်းၵႃႇၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇၼႂ်းႁူမ်ႈဝၢၼ်ႈၼႃးလဵဝ်ၵၼ်ႁေ ဢၼ်လႆႈလိူၵ်ႈဢဝ်ၶဝ်မႃးပဵၼ်ပူႇၵၢင်ႉလႄႈၵွၼ်းဢိူင်ႇ ၸႃႉၵႂႃႇၸိူဝ်းၼႆႉ ႁဵတ်းႁႂ်ႈၶဝ်မီးဢႃႇၼႃႇ ၼိူဝ်ၵူၼ်းမိူင်း ၼိူဝ်ၽၵ်းၵႃႇၵူၼ်းမိူင်း ၸိူင်ႉၼႆယူႇတိၵ်းတိၵ်းၶႃႈႁႃႉ ပီႈၸၢႆးဝၼ်းႁဝ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၵေႃႈ ဢမ်ႇလႆႈႁူႉဝႃႈ ၼႂ်းမုၵ်ႉၸုမ်း SSPP ၶူဝ်းၶဵဝ်ၶႃႈၼၼ်ႉ မီးၽႅၼ်ၵၢၼ်ဢီႈသင်တႄႉတႄႉ။ ၶႃႈႁဝ်းၵေႃႈ ပဵၼ်ၵူၼ်းဢွၵ်ႇၶၢဝ်ႇၵေႃႉၼိုင်ႈ၊ ၶႃႈႁဝ်းပဵၼ်ၵူၼ်းဢၼ်ထတ်းသၢင်ၵေႃႉၼိုင်ႈ၊ ၶႃႈႁဝ်းၵေႃႈဢမ်ႇပွင်ႇၸႂ်ၶႃႈ။ ပေႃးႁဝ်းၶႃႈမႃးထွမ်ႇၶၢဝ်ႇ ဢၼ် SSPP ၶဝ်တႅမ်ႈတၢင်ႇ မိူၼ်ၸိူင်ႉၼင်ႇ SSPP Info မိူဝ်ႈလဵဝ် ၶဝ်တႅမ်ႈတၢင်ႇၼၼ်ႉ ပေႃးၶႃႈႁဝ်းလႆႈၶဝ်ႈၵႂႃႇႁၼ်မႅၼ်ႈ ပေႃးၼႆၸိုင် ဢၼ်လႆႈၸွႆႈၵမ်ႉထႅမ် ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ၶႃႈႁဝ်းၵူတ်ႇၸႂ်ပၼ်ၶႃႈ။ ၵွပ်ႈပိူဝ်ႈသင်လႄႈဝႃႈၼၼ်လႃႇၼႆ ဢၼ်တႃႇတေၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ မၼ်းပဵၼ်လွင်ႈယႂ်ႇ ပဵၼ်လွင်ႈယႂ်ႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶီႇၼဵၵ်းတဵၵ်းတဵင် မိပ်ႇငႅၼ်း ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼႆႉ ၶႅၼ်းလွင်ႈယႂ်ႇၵႂႃႇၶႃႈ။ ႁဵတ်းသင်လႄႈ ဢၼ်ပဵၼ်ၵွၼ်းဢိူင်ႇပူႇၵၢင်ႉ သမ်ႉမီးဢႃႇၼႃႇပဵင်းတပ်ႉသိုၵ်း၊ ဢၼ်တပ်ႉသိုၵ်းၼၼ်ႉ ၶီႇၼဵၵ်းတဵၵ်းတဵင်ၵူၼ်းဝၢၼ်ႈယဝ်ႉ ဢမ်ႇၵႃး သမ်ႉပႆပႃးၵွၼ်းဢိူင်ႇလႄႈ ပူႇၵၢင်ႉ ၶဝ်ႁဵတ်းၼႆယူႇတိၵ်းတိၵ်း။ ထႅင်ႈဢိတ်းမႃးၼႆႉ ၵူၼ်းၼႂ်းဝၢၼ်ႈၼႂ်းဢိူင်ႇႁဝ်းၶႃႈၼႆႉ တေၵူၼ်းထဝ်ႈၵေႃႈ တေဢမ်ႇမီးယဝ်ႉၶႃႈ ပီႈၸၢႆးဝၼ်း။ ၵွပ်ႈပိူဝ်ႈမိူဝ်ႈလဵဝ် တိုၵ်ႉမႅၼ်ႈၽွင်းဢဝ်မၢၵ်ႇၶဝ်ႈတဝ်ႈၼမ်ႉလႄႈ တႃႇတေပွႆႇပႅတ်ႈသေၵႂႃႇၼၼ်ႉၵေႃႈ သမ်ႉၸဵတ်းလၢႆ၊ တေဢမ်ႇပွႆႇပႅတ်ႈသေၵႂႃႇၵေႃႈ သမ်ႉၵူဝ်တၢႆ။ ဢၼ်ၼႆႉပွင်ႇဝႃႈသင်ၶႃႈၼၼ်ႉ SSPP ၶဝ် ၶိုၼ်းသပ်းလႅင်းၼႄ ပေႃႈမႄႈပီႈၼွင်ႉၵူၼ်းမိူင်းၶႃႈဢိတ်းၼိုင်ႈ။ ပေႃးလၢတ်ႈၼႂ်းလိၵ်ႈပိုၼ်ၶၢဝ်ႇတႄႉ ပဵၼ်ဢၼ်သိုဝ်ႈဢၼ်ၸႂ်ႈ ပဵၼ်ဢၼ်မၢၼ်ႇဢၼ်မႅၼ်ႈလၢႆလၢႆ ၵူၺ်းၵႃႈ ၵူၺ်းၵႃႈ ၼႂ်းလိၵ်ႈလႄႈတၢင်းႁဵတ်းၼၼ်ႉ သမ်ႉပိူင်ႈၵၼ်ဝႆႉၶႃႈၸဝ်ႈၶဝ်။ ဢၼ်ၼႆႉၶႃႈ ၼိုင်ႈ ဢၼ်တီႈလၢတ်ႈဝႃႈ လင်ဝၼ်းထီႉ 10 ၼႂ်းၼႃႈတီႈဢုပ်ႉပိူင်ႇ SSPP ၵူႈၼႃႈတီႈ တိုၼ်းတေဢမ်ႇလႆႈမီးၸုမ်းၵျႃႉၽႅၼ်ႉ။ ၵူၺ်းၵႃႈ ထိုင်မႃး ပူၼ်ႉဝၼ်းထီႉ 10 မႃး ထိုင်ဝၼ်းထီႉ 26 ထိုင်ဝၼ်းထီႉ 26 ယဝ်ႉ ၵမ်းၼႆႉ SSPP ၼႂ်းၼႃႈတီႈ SSPP သမ်ႉမီးၸုမ်းၵျႃႉၽႅၼ်ႉ ၸွတ်ႇႁွတ်ႈမူတ်းၵူႈတီႈ။ မၢင်တီႈၼၼ်ႉ သမ်ႉပၢႆလႆႈဢဝ်သိူဝ်ႈၶူဝ်းသိုၵ်း SSPP သေ ဢဝ်သူမ်သႂ်ႇသေ ၶိုၼ်းဝႃႈ ႁႂ်ႈၵူၼ်းမိူင်းၵႂႃႇသူင်ႇၶဝ်ႈ ပၼ်ၵူၼ်းမိူင်းတီႈ ပၼ်ၸုမ်းသိုၵ်းၶဝ် တီႈၼၼ်ႈတီႈၼႆႈၼႆသေ ဢၼ်ၼႆႉမၼ်းပွင်ႇဝႃႈၸိူင်ႉႁိုဝ်ၶႃႈၼၼ်ႉ ၶႃႈႁဝ်းဢမ်ႇပွင်ႇၸႂ် လွင်ႈဢၼ်လိၵ်ႈပိုၼ်ၶၢဝ်ႇလႄႈ တၢင်းႁဵတ်းမုၵ်ႉၸုမ်း SSPP ၶႃႈ။ သင်ဝႃႈၶႂ်ႈလႃႇၵေႃႈလႃႇၶႃႈ၊ ၶႃႈႁဝ်းဢမ်ႇဝႃႈသင် ၵွပ်ႈပိူဝ်ႈဝႃႈ ၶႃႈႁဝ်းဢမ်ႇပွင်ႇၸႂ်တႄႉတႄႉၶႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းဢမ်ႇပွင်ႇၸႂ်တႄႉတႄႉၶႃႈ တီႈၼႆႈ။ သင်ဝႃႈ ၶႃႈႁဝ်းပွင်ႇၸႂ်ၼႆၵေႃႈ ၶႃႈႁဝ်းၵေႃႈ တေဢမ်ႇယွၼ်းထၢမ်ၶဝ်ၶႃႈၼႃႈ။ ၵမ်းၼႆႉ ပိူၼ်ႈ ဢၼ်ၼႂ်းၼႃႈတီႈပိူၼ်ႈ ဢုပ်ႉပိူင်ႇၵုမ်းၵမ်ၼၼ်ႉ ပိူၼ်ႈၶတ်းၸႂ်တႃႇတေဢဝ် ၸုမ်းၵျႃႉၽႅၼ်ႉၼၼ်ႉ ဢွၵ်ႇပႅတ်ႈမူတ်းမူတ်းၶႃႈၼႃႈ၊ ဢွၵ်ႇပႅတ်ႈမူတ်းမူတ်း။ ၵူၺ်းၵႃႈ ႁဵတ်းသင်လႄႈ သမ်ႉဝႃႈ SSPP ႁဝ်းၶႃႈ သမ်ႉၵႂႃႇႁပ်ႉႁေ ဢဝ်မႃး တူၺ်းထိုင် ယွမ်းႁူမ်ႇလူမ်ႈ ဢဝ်ၼႃႈတီႈတူဝ်ၸဝ်ႈၵဝ်ႇၼၼ်ႉ ဢၢပ်ႈပၼ်ၸုမ်းၵျႃႉၽႅၼ်ႉၼၼ်ႉ ၶႃႈႁဝ်းၵေႃႈ ဢမ်ႇပႆႇပွင်ႇၸႂ်ထႅင်ႈတီႈၼႆႈ။ ပေႃးဝႃႈၵဵပ်းသိုၵ်း သမ်ႉဝႃႈၵဵပ်းသိုၵ်းၵူၼ်းမိူင်း ယွၼ်းၶဝ်ႈၵူၼ်းမိူင်း ၵဵပ်းငိုၼ်းၵူၼ်းမိူင်း။ ၵမ်းၼႆႉ ပေႃးၵူၼ်းမိူင်း ၽၵ်းၵႃႈၵူၼ်းမိူင်းၵႂႃႇတၢင်ႇ သမ်ႉပၢႆၼႄဝႃႈ သူဢမ်ႇၶႂ်ႈၸွႆႈတမ်းထႅမ် တပ်ႉသိုၵ်းႁဝ်းလူင်၊ သူၶႂ်ႈၵႂႃႇၸွႆႈၵမ်ႉထႅမ် သိုၵ်းၶူဝ်းလၢႆးႁႃႉ။ ဢၼ်ၼႆႉပဵၼ်ၵႂၢမ်းလၢတ်ႈ ဢၼ်ၸၼ်ႉတႅမ်ႇ ၸဝ်ႈၸႄႈဝဵင်း ဢၼ်ဢုပ်ႉပိူင်ႇ ၸဝ်ႈၸႄႈဝဵင်း ဢၼ်ယူႇဝႆႉၼႂ်းၸႄႈဝဵင်းၵေးသီး ဢၼ်ၸိုဝ်ႈဝႃႈ ၸၢႆးဢူးၼႆၶႃႈ။ ၸၢႆးဢူးၼႆႉ ယၢမ်ႈႁဵတ်းမတ်ႉ ၵူၼ်းထဝ်ႈ ဢၼ်ၼႄဝႃႈ ပဵၼ်ၵူၼ်းသူႇသမ်းၵိၼ်ယႃႈမဝ်းၵမ်ၼႆသေ ဢၢႆႈၸၢႆးဢူးၼႆႉ လႆႈၸႂ်ႉလုင်းၵေႃႉၼႆႉ ၵႂႃႇသိုဝ်ႉယႃႈႁေ လုင်းၵေႃႉၼႆႉ ဢမ်ႇၵႂႃႇလႄႈ ဢၢႆႈဢူး ၸဝ်ႈၸႄႈဝဵင်း ဢၼ်ယူႇပွတ်းၼႃႈတီႈ ၵေးသီးၼႆႉ လႆႈမတ်ႉၸွၵ်းမၼ်းၵႂႃႇ။ လႆႈၶၢဝ်းတၢင်းလိူၼ်ပၢႆယဝ်ႉ ပႆႇပွႆႇမႃးပၼ်ၶိုၼ်း၊ ပႆႇပွႆႇမႃးပၼ်ၶိုၼ်းၶႃႈ။ ဢၼ်ၼႆႉ မၼ်းပွင်ႇဝႃႈသင်။ ပေႃႈမႄႈပီႈၼွင်ႉၸိူဝ်ႉၶိူဝ်း ဢၼ်လႆႈလိူတ်ႇမႆႈ ဢၼ်ႁွင်ႉႁႆႈယူႇၼၼ်ႉ ယွၼ်းၵႂႃႇသူႇၸႂ်ၵေႃႈ ဢၢႆႈဢူးႁိုဝ် ၵူၼ်းၼႂ်းမုၵ်ႉၸုမ်း SSPP ဢမ်ႇပၼ်ၵႂႃႇသူႇၸႂ်။ တၢႆႁိုဝ်လိပ်း ဢၼ်ဝႃႈၼၼ်ႉ ဢမ်ႇၸၢင်ႈလၢတ်ႈၶႃႈ။ ၵွပ်ႈပိူဝ်ႈဝႃႈ တႄႇမိူဝ်ႈၺွပ်းၵႂႃႇၼၼ်ႉ ဢမ်ႇႁူႉဝႃႈ ၶဝ်ၺွပ်းၵႂႃႇတီႈလႂ်။ ဢၼ်ၼႆႉၶႃႈၼႃႈ ပီႈၼွင်ႉၶဝ် ၶိုၼ်းထတ်းတူၺ်း လွင်ႈတၢင်းၸိူဝ်းၼႆႉ ပဵၼ်လွင်ႈသႂ်ႇႁၢႆႉပၢႆႉသီၵၼ်ႁႃႉ ဢမ်ႇၼၼ် လွင်ႈတႄႉႁႃႉၼႆ ၶိုၼ်းၵႂႃႇထတ်းတူၺ်းၶႃႈ။ ယႃႇပေၼႅတ်ႈယုမ်ႇၶႃႈႁဝ်း ၸၢႆးဝၼ်း တဵမ်ႁူဝ်ပၢၵ်ႇ။ ၵွပ်ႈပိူဝ်ႈၼၼ်လႄႈ ပေႃးယုမ်ႇတဵမ်ယမ်ၶႃႈႁဝ်း ၸၢႆးဝၼ်း တဵမ်ႁူဝ်ပၢၵ်ႇယဝ်ႉ ဢမ်ႇပဵၼ်မႃးလႆႈၼႆ ၵမ်းၶႃႈႁဝ်း ၸၢႆးဝၼ်း တေပဵၼ်ၵူၼ်းဢၼ်မေႃပႅတ်ႉမေႃလႅၼ် လၢတ်ႈမဵဝ်းၼိုင်ႈ ၵူၺ်းၵႃႈ ဢၼ်ပိူၼ်ႈဢမ်ႇလႆႈႁဵတ်းၼၼ်ႉၵေႃႈ သမ်ႉတေမႃးတူႉၶိူၵ်ႈတူဝ်ၶႃႈႁဝ်း ၸၢႆးဝၼ်းၶိုၼ်း။ ဢၼ်ၼႆႉၶႃႈၼႃႈ ၵွပ်ႈပိူဝ်ႈဝႃႈ ၵၢၼ်လုၵ်ႉၶိုၼ်ႈ ၵၢၼ်ႁဵတ်းၵၢၼ်တႃႇၸိူဝ်ႉၸၢတ်ႈ SSPP ဢဝ်ဢွၵ်ႇၼႃႈဝႆႉတႃႇသေႇ။ ၵူၺ်းၵႃႈ ၽၢႆႇလင် ဢၼ်ဢွၵ်ႇၼႃႈၵၢၼ်ၸိူဝ်ႉၸၢတ်ႈ ၵႂၢမ်းလၢတ်ႈဢွၵ်ႇၼႃႈၵၢၼ်ၸိူဝ်ႉၸၢတ်ႈ မိူဝ်ႈၵႂႃႇႁဵတ်းလူင်းပိုၼ်ႉတီႈၼၼ်ႉတႄႉ ပဵၼ်ၵၢၼ်ႁဵတ်းလင် ၵၢၼ်တၢင်းလင်ၸိူဝ်ႉၸၢတ်ႈတႄႉ ပဵၼ်ၸႂ်ႉၸီးၵၢၼ်းၸူၼ်သေ မိူၵ်ႈလိူင်ႇတေႃႇပေႃႈမႄႈပီႈၼွင်ႉၵူၼ်းမိူင်း။ ၸႂ်ႉၵူၼ်းမိူင်းၵႂႃႇၶိုၼ်ႈပၢင်ၵုမ်ၵေႃႈ တိုၼ်းတေလႆႈဝၵ်းၶၢၼ်း၊ ၵႂႃႇၶဝ်ႈပွႆးၵေႃႈ တိုၼ်းတေလႆႈႁွင်ႉမၵ်းၶၢၼ်း။ ဢမ်ႇမီးၽႂ်ၶႂ်ႈႁူမ်ႈၸွမ်း ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ၼႆႉသေဢိတ်းယဝ်ႉၶႃႈ။ ၵွပ်ႈပိူဝ်ႈဝႃႈ လွင်ႈလိူတ်ႇမႆႈ လွင်ႈလိူတ်ႇမႆႈ လွင်ႈႁွင်ႉႁႆႈၼႆႉ ယူႇၸွမ်း SSPP ၼႆႉ ၼမ်ႉတႃဢမ်ႇႁႅင်ႈသေပွၵ်ႈၶႃႈ။ ဢၼ်ယူႇငၢႆႈၵိၼ်လူမ်ၼၼ်ႉတႄႉ တေပဵၼ်လုၵ်ႈလၢင်းၼၢင်းမေး ၽူႈယႂ်ႇၵူၼ်းလူင်ၼၼ်ႉၵူၺ်း။ လုၵ်ႈလၢင်းၼၢင်းမေးလႄႈ ဢၼ်ပဵၼ်ၽၢႆႇပီႈၼွင်ႉၸိူဝ်ႉၶိူဝ်း ဢၼ်ပဵၼ်ၸဝ်ႈပဵၼ်ၶုၼ်ၼၼ်ႉတႄႉ မိူၼ်ၶဝ်ပဵၼ်ႁူ เหมือนเขาเป็นขุนหอคำไหมคะဢေႃႈ ၸၢႆးဝၼ်း။ ၵူၼ်းႁဝ်းၸၼ်ႉထၢၼ်ႈမၼ်းတၢင်ႇၵၼ်တၢၼ်ႇၼၼ်ႉၶႃႈ။ ၽၵ်းၵႃႇၵူၼ်းမိူင်းလႄႈ ဢၼ်ပဵၼ်မေးၸုမ်းၸူၼ်လူင်ၼၼ်ႉ ၶႂ်ႈပိူင်ႈၵၼ်ၽႃႉလႄႈလိၼ်ဝႆႉၶႃႈ။ ပေႃးၶႃႈႁဝ်းထၢမ်ၸိူင်ႉၼႆ တွင်းသူၸဝ်ႈသမ်ႉတေၽိတ်းၸႂ်ၶႃႈၼၼ်ႉ။ သူဝႃႈၵူၼ်းမိူင်းၼၼ်ႉပဵၼ်ၶီႈၶႃႈ၊ ၵူၼ်းၽၢၼ်ဢမ်ႇၵိၼ်ႁမ်း၊ ၵူၼ်းမီးဢမ်ႇၵိၼ်ၶမ်းၶႃႈ။ မၼ်းတိုၵ်ႉပႆလိၼ်မိူၼ်ၵၼ်ၵူၺ်းၶႃႈၼႃႈ။ ယႃႇၸႂ်ႉဢႃႇၼႃႇၼႃႇႁႅင်းပူၼ်ႉတီႈ။ ဢၼ်ပိူၼ်ႈလၢတ်ႈတေႃႇလႄႈ ၵူမ်ႈၵွမ်းၼွမ်းသူယူႇၼၼ်ႉ ပိူၼ်ႈဢၢၼ်းၼႃႇမၢၵ်ႇၵွင်ႈၵူၺ်း၊ ဢမ်ႇၸႂ်ႈဝႃႈဢၢၼ်းၼႃႇတူဝ်သူ။ တူဝ်သူၵေႃႈဢမ်ႇလႆႈသုင် ဢမ်ႇလႆႈယႂ်ႇ ဢမ်ႇလႆႈယိုတ်ႈ ပူၼ်ႉပိူၼ်ႈၼင်ႇၵဝ်ႇ။ ၵူၺ်းၵႃႈ ၵၢင်ၸႂ်လႄႈ ၵၢင်ၸႂ်ဢၼ်ၸၼ်ႉတႅင်ႇ တၢင်းဝူၼ်ႉဢၼ်ၸၼ်ႉတႅင်ႇ တူဝ်ၸဝ်ႈၵဝ်ႇၼၼ်ႉ ဝူၼ်ႉဝႃႈမၼ်းသုင်သေပိူၼ်ႈ၊ ဝူၼ်ႉဝႃႈမၼ်းပဵၼ်လွင်ႈတၢင်းပႅတ်ႇလၢႆႁဵတ်းၵႅတ်ႇၼမ်သေပိူၼ်ႈ။ ထၢင်ႇဝႃႈပိူၼ်ႈၼပ်ႉယမ်သူႁႃႉ၊ ပိူၼ်ႈၼပ်ႉယမ်။ ၵူၼ်းဢၼ်ပိူၼ်ႈလီၼပ်ႉယမ်ၼၼ်ႉ ၵူၼ်းဢၼ်မီးၼမ်ႉၸႂ်မႅတ်ႉတႃႇတြႃးၶဝ် ဢၼ်လီၼပ်ႉယမ်။ ၵူၼ်းမိူၵ်ႈၸႂ်ႉပၢႆဢႃႇၼႃႇမၢၵ်ႇၵွင်ႈသေ ပေႉၵိၼ်ၵူၼ်းမိူင်းၼႆႉ ဢမ်ႇမီးတီႈလီၼပ်ႉယမ်သေဢိတ်းၶႃႈ၊ ဢမ်ႇမီးၶႃႈ။ ၵွပ်ႈပိူဝ်ႈၼၼ်ၼႆ ၶႃႈၸၢႆးဝၼ်းဢွၵ်ႇမႃးလၢတ်ႈၼႆႉ ၵွပ်ႈပိူဝ်ႈၶႃႈပဵၼ်ၽၵ်းၵႃႇၵူၼ်းမိူင်း၊ ၶႃႈပဵၼ်ၵေႃႉဢၼ်ႁၵ်ႉၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇႁဝ်းၶႃႈ လႄႈ ႁၵ်ႉလွင်ႈထုၵ်ႇမႅၼ်ႈ ႁၵ်ႉလွင်ႈဢၼ် ၵူၼ်းမိူင်းႁဝ်းၶႃႈ ထုၵ်ႇၶီႇၼဵၵ်းတဵၵ်းတဵင် ၸႃႉၵႂႃႇၸိူဝ်းၼႆႉ။ ပေႃးၵဝ်ၶႃႈဢမ်ႇဢွၵ်ႇမႃးလၢတ်ႈတၢင်တႅၼ်းၵူၼ်းမိူင်း ပေႃးၼႆၸိုင် ၵဝ်ၶႃႈၼၼ်ႉၼႃႇသေသတ်းၶဝ်။ ၵူၺ်းၵႃႈ ဢၼ်ၵူၼ်းႁဵတ်းတေႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼၼ်ႉတႄႉ တိုၼ်းၼႃႇသေသတ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ႁၼ်ၵူၼ်းမိူင်းပဵၼ်ၶွင်လဵၼ်ႈ၊ ဢမ်ႇမီးၶဝ်ႈၵေႃႈ ယွၼ်းၵိၼ်ၶဝ်ႈၵူၼ်းမိူင်း၊ ဢမ်ႇမီးငိုၼ်းၵေႃႈ ယွၼ်းၵိၼ်ငိုၼ်းၵူၼ်းမိူင်း၊ ဢမ်ႇမီးသိုၵ်းၵေႃႈ ၵဵပ်းဢဝ်ၶိုၼ်းၵူၼ်းမိူင်း။ ဢၼ်ၼႆႉပွင်ႇဝႃႈ တပ်ႉသိုၵ်းဢၼ်ဝႃႈၼႆႉ ပိူၼ်ႈလူဝ်ႇလႆႈၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း။ ဢမ်ႇၸႂ်ႈလွင်ႈတေလႆႈၶီႇၼဵၵ်းတဵၵ်းတဵင်ၵူၼ်းမိူင်းႁဝ်းၶႃႈၵူၺ်း ၼႂ်းဝၼ်းမိူဝ်ႈၼႆႉၼႃႈ။ ပဵၼ်ၸိူင်ႉႁိုဝ်ၶႃႈ ပေႃးၶႃႈၸၢႆးဝၼ်း ဢွၵ်ႇမႃးၽတ်းႁေႃးလႄႈလၢတ်ႈၼႄၸိူင်ႉၼႆ သူၸဝ်ႈၵေႃႈသမ်ႉတေဝႃႈ ၶႃႈႁဝ်းၸၢႆးဝၼ်းၼႆႉ မေႃသႄႉမေႃလႃႇၶူဝ်းၶဵဝ်ၵူၺ်းၼႄၼႆ။ ဢၼ်ပဵၼ်ၼွင်ႉၶဝ်ၶႃႈၵေႃႈ ယူႇဝႆႉၼႂ်းၶူဝ်းၶဵဝ်ၶႃႈ။ ၵူၺ်းၵႃႈ ၶူဝ်းၶဵဝ်ႁဵတ်းလီၵေႃႈ ၶႃႈယုၵ်ႉယွင်ႈ၊ ၶူဝ်းၶဵဝ်ႁဵတ်းဢမ်ႇလီၵေႃႈ ၶႃႈၵေႃႈလႃႇ။ မိူၼ်ၸိူင်ႉၼင်ႇ ၽၢႆႇဢွၵ်ႇဝဵင်းၵေးသီး ၽၢႆႇဢွၵ်ႇ ၸဵင်ႇဢွၵ်ႇဝၢၼ်ႈၸၢၼ်း ၸႄႈဝဵင်းၵေးသီး မီးၵူႈၸွၵ်း ၸုမ်းၵျႃႇၽႅၼ်ႉ ဢၼ်ၸဝ်ႈသိုၵ်းလူင်ၶိူဝ်းတႆး ၽူႈၼမ်းၼႆႉ ဢၼ်လႆႈလူင်းလိၵ်ႈပိုၼ်ၶၢဝ်ႇဝႆႉၼၼ်ႉ ၶႃႈႁဝ်းဝူၼ်ႉဝႃႈ တႃၸဝ်ႈႁဝ်းမူၼ်ႇၶဝ်ၶူဝ်ႁိုဝ် ဢမ်ႇၼၼ် တႃၸဝ်ႈႁဝ်းပဵၼ်သၢႆတႃပွတ်းပႅတ်ႈၶႃႈႁႃႉၼႆ ၶိုၼ်းၵႂႃႇတူတ်ႇထတ်းသၢႆတႃၸဝ်ႈဢိတ်းၶႃႈၼေႃႈ။ ဢၼ်ၼႆႉၶႃႈၼႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇ SSPP Info ၶဝ်မႃးတႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 25 11 လိူၼ် ပီ 2025 ဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ၵေႃႉသိုၵ်းၵေႃႉႁၢၼ် SSPP SSA ၼႆႉ SSA ၼႆႉ မၼ်းပႅတ်ႈလႆႈၵေႃႈၶႃႈၼႃႈ။ ၵူၺ်းၵႃႈ တၢင်းႁဵတ်း SSA တႄႉ မၼ်းမိူၵ်ႈမိူၼ်ၼႂ်းၸုမ်း SSPP ၶႃႈ။ SSA ၼႆႉ မၼ်းပဵၼ်ၸုမ်းဢၼ်လူလွမ်ထိင်းတူၺ်းၵူၼ်းမိူင်း။ ပေႃးဝႃႈပိူၼ်ႈမႃးပေႉၵိၼ်လူလၢႆၵူၼ်းမိူင်းၼႆ ၶဝ်ၽွမ်ႉၵၼ်တႃႇတေၸွႆႈထႅမ်ၼႆတႃႉသေ။ ၵူၺ်းၵႃႈ ၵေႃႉသိုၵ်းၵေႃႉႁၢၼ် ဢၼ်ဝႃႈ SSPP ၼႆႉ လီလႆႈတတ်းဢွၵ်ႇပႅတ်ႈယဝ်ႉၶႃႈ။ SSA ၼႆႉ ဢမ်ႇလူဝ်ႇလီလႆႈဢဝ်ၸႂ်ႉဝႆႉၼႂ်းမုၵ်ႉၸုမ်း SSPP ယဝ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ဢဝ် SSA လွၵ်ႇတႃပေႃႈမႄႈပီႈၼွင်ႉၵူၼ်းမိူင်းႁေ သမ်ႉလႅၼ်ၵိၼ်ၶဝ်ႈၵူၼ်းမိူင်းယူႇၵူႈဝၼ်းဝၼ်းၼၼ်ႉ မၼ်းပဵၼ်ၸိူင်ႉၼႆၶႃႈၼႃႈ။ လူင်းပိုၼ်ႉတီႈၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၸႄႈဝဵင်းမၢႆ 4 မိူင်းၼွင်။ SSPP Info တႅမ်ႈတၢင်ႇ ဝၼ်းထီႉ 25 11 လိူၼ် ပီ 2025။ ၵေႃႉသိုၵ်းၵေႃႉႁၢၼ် ၽၢႆႇတပ်ႉၽၢႆႇဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ဢၼ်ပၵ်းသဝ်းတူင်ႉၼိုင်ယူႇ ၼႂ်းၼႃႈတီႈ ၸႄႈဝဵင်းမၢႆ 4 မိူင်းၼွင်ၼၼ်ႉ လူင်းပိုၼ်ႉတီႈၸွႆႈထႅမ်ၵၢၼ်ပေႃႈမႄႈၵူၼ်းမိူင်းၼႆယူႇယဝ်ႉ။ မိူဝ်ႈၼႂ်းလိူၼ်ၼူဝ်ႇဝႅမ်ႇပႃႇ 24 ဝၼ်း ယၢမ်းၵၢင်ၼႂ် 9 မူင်း တေႃႇထိုင်ယၢမ်းတၢမ်းၶမ်ႈ 15 မူင်း ၼၼ်ႉ ၵေႃႉသိုၵ်းၵေႃႉႁၢၼ် ၽၢႆႇတပ်ႉၽၢႆႇဢုပ်ႉပိူင်ႇ SSPP လႆႈၵႂႃႇၸွႆႈပုမ်ၶဝ်ႈပၼ် လုင်းၶႅင်ႇ ပႃႈတႅင်ႇ ဝၢၼ်ႈပၢင်ႇ ဢိူင်ႇႁူဝ်ပုင်ႇ ၸႄႈဝဵင်းမၢႆ 4 မိူင်းၼွင်ၼၼ်ႉ ၼႆယူႇယဝ်ႉ။ ၼင်ႇႁိုဝ်ပေႃးတေပဵၼ် ၵၢၼ်ၵမ်ႉၸွႆႈပေႃႈမႄႈၵူၼ်းမိူင်း ဢၼ်ၼိုင်ႈၼၼ်ႉ ဢိင်ၼိူဝ်လွင်ႈၼိမ်သဝ်း ၼႂ်းၼႃႈတီႈဢုပ်ႉပိူင်ႇ ၵူႈတီႈ ၵူႈၼႃႈတီႈ ပၼ်သေ မိူၼ်ၼင်ႇ ၵၢၼ်ႁႆႈၼႃးသူၼ် ဢိၵ်ႇပႃး လွင်ႈႁူမ်ႇလူမ်ႈ လွင်ႈပၢႆးပိင်ႇၺႃႇ ၽၢႆႇပၢႆးသႃႇသၼႃႇ ပၢႆးယူႇလီ သဵၼ်ႈတႃႈသၢႆတၢင်း လွင်ႈႁုၼ်ႈမႂ်ႇၶိုၼ်ႈယႂ်ႇ ၼႂ်းၼႃႈတီႈ ပေႃးတေ တိူဝ်းတွၼ်းၶႅမ်ႉလႅပ်ႈမႃး ၼၼ်ႉၵေႃႈ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP တိုၵ်ႉသိုပ်ႇၶိုင်ပွင်ၵႂႃႇ ၸွမ်းငဝ်းလၢႆးၵၢၼ်သိုၵ်းၵၢၼ်မိူင်း ဢၼ်ပဵၼ်ဝႆႉၼၼ်ႉ ၵမ်ႉၶၵ်ႉၶၵ်ႉယူႇၼႆၶႃႈၼေႃႈ။ ယႃႇပေၶတ်းၸႂ်လႄႈၶႃႈ၊ လွင်ႈတၢင်းသူၸဝ်ႈႁဵတ်းၼႆႉ မၼ်းဢမ်ႇထိုင်လႂ်လူး။ ၶၢဝ်းတၢင်း 60 ပီပၢႆၼႆႉ ဢမ်ႇထိုင်လႂ်သေဢမ်ႇၵႃး သမ်ႉပႆၺိၵ်ႈၸၢၵ်ႈလႄႈ ပဵၼ်ၶဵၼ်တႆးႁဝ်းၶႃႈမႃးယူႇတႃႇသေႇ။ ဢၼ်ၼႆႉ ဢမ်ႇလူဝ်ႇၶတ်းၸႂ်ယဝ်ႉၶႃႈ ၸဝ်ႈၶဝ်ၼႃႈ။ လီလႆႈၵိုတ်းလိုဝ်ႈ လီလႆႈဝၢင်းပႅတ်ႈ လီလႆႈဝၢင်းပႅတ်ႈယဝ်ႉၶႃႈၼႃႈ၊ လီလႆႈဝၢင်းပႅတ်ႈ လီလႆႈပွႆႇပိုၼ်ႉပႅတ်ႈယဝ်ႉၶႃႈ။ လွင်ႈဢၼ်လႅၼ် လႄႈ လွင်ႈဢၼ်မေႃပႅတ်ႉ ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ဢဝ်ထိုမ်ႈသႂ်ႇၵွင်ၾႆး တင်းမူတ်းတင်းသဵင်ႈၵေႃႈ လီယူႇၶႃႈၼႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈတၢင်း ဢၼ်တေပဵၼ်တီႈ ပဵၼ်ၸိူင်ႉၼႆၶႃႈ။ ပေႃးႁဝ်းမႃးလႆႈထွမ်ႇၶၢဝ်ႇ SSPP ၶဝ်တႅမ်ႈၼႆ ယဝ်ႉၵေႃႈ ႁဝ်းမႃးတူၺ်းၶိုၼ်း ငဝ်းလၢႆးဢၼ်ပဵၼ်ယူႇ ၼႂ်းဝၼ်းမိူဝ်ႈၼႆႉ ၸွင်ႇမၼ်းၵိုင်ႇငၢမ်ႇၵၼ်ယူႇၶႃႈႁိုဝ်ၼႆၼၼ်ႉ ႁဝ်းမႃးတူၺ်းၵႂႃႇၸွမ်းၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ တႄႇမိူဝ်ႈၼႂ်းဝၼ်းထီႉ 4 ဝၼ်းၶႃႈၼေႃႈ။ ယွၼ်းၼွမ်းၶႃႈ ဢၼ်ၼႆႉ တေဢမ်ႇဢဝ်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၼႂ်းဝၼ်းထီႉ 4 NDAA ယႃႉလူႉၸုတ်ႇၽဝ်ပႅတ်ႈၶူဝ်းၶွင်ၸုမ်းၵျႃႉၽႅၼ်ႉတင်းၼမ် ဢၼ်တီႉလႆႈတီႈၼႂ်းဝဵင်းမိူင်းလႃး ဝၼ်းထီႉ 4 11 လိူၼ် ပီ 2025 ၼၼ်ႉ ၼေႃႇႁၢၼ် သိုဝ်ႇၶၢဝ်ႇၼႃႈလိၼ်ၶိုၵ်ႉတွၼ်း မၢႆ 4 မိူင်းလႃး ပိုၼ်ၽၢဝ်ႇဢွၵ်ႇဝႆႉ ၼႂ်းဝၼ်းထီႉ 4 11 လိူၼ် ပီ 2025 ၼၼ်ႉဝႃႈ ၸဝ်ႈၼႃႈတီႈပလိၵ်ႈ NDAA မိူင်းလႃး ယႃႉလူႉဢဝ်ၾႆးၽဝ်ပႅတ်ႈ ၶိူင်ႈၸႂ်ႉတိုဝ်း ဢၼ်ၵဵဝ်ႇၶွင်ႈၵၢၼ်ၵျႃႉၽႅၼ်ႉ ဢၼ်တီႉၺွပ်းလႆႈတီႈၼႂ်းဝဵင်းမိူင်းလႃးၼၼ်ႉ ဢၼ်ၼႃႈလိၼ် NDAA ၵုမ်းၵမ်ဝႆႉၼၼ်ႉ ၼႆယူႇယဝ်ႉ။ မိူဝ်ႈၼႂ်းဝၼ်းထီႉ 31 လိူၼ်ဢွၵ်ႇထူဝ်ႇပႃႇ ဝၼ်းထီႉ 31 ပီ 2025 ပူၼ်ႉမႃးၼၼ်ႉၵေႃႈ ယူႇတီႈၸဝ်ႈၼႃႈတီႈပလိၵ်ႈ ၼႂ်းၼႃႈလိၼ်ၶိုၵ်ႉတွၼ်းမၢႆ 4 ဝဵင်းမိူင်းလႃး ဢဝ်ၶူဝ်းၶွင်ဢၼ်ၵဵဝ်ႇၶွင်ႈ ဢၼ်ၵဵဝ်ႇလွင်ႈၸုမ်းၵျႃႉၽႅၼ်ႉ ဢၼ်သိမ်းလႆႈၼၼ်ႉ ဢဝ် ၵႃးၸၢၵ်ႈမႃးဢိတ်ႇလႅဝ် ယႃႉလူႉသေယဝ်ႉ ဢဝ်ၾႆးၸုတ်ႇၽဝ်ပႅတ်ႈ တီႈပၢင်ၽဝ်ယုၵ်းယၵ်ႉ မိူင်းလႃး ၼႆယူႇယဝ်ႉ။ ၶိူင်ႈၸႂ်ႉၶူဝ်းတိုဝ်း ၵျႃးၽႅၼ်ႉ ဢၼ်လႆႈထုၵ်ႇယႃႉလႅဝ်ပႅတ်ႈၼၼ်ႉ မီးၾူၼ်းမိုဝ်းထိုဝ် ၶွမ်ႇပိဝ်ႇတိူဝ်ႇ လႄႈ ၶိူင်ႈသူင်ႇလႅင်းဝၢႆႇၾၢႆႇ သတႃးလိင်ႉ ၸိူဝ်းၼႆႉ ႁူမ်ႈတင်းမူတ်း မွၵ်ႈ 10,000 ဢၼ် ဢၼ်မီးၵႃႈၶၼ်ၵိုင်ႇငိုၼ်းၶႄႇ မွၵ်ႈ 1 လၢၼ်ႉယွၼ်ႇၼႆ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ဢွၵ်ႇဝႆႉၼင်ႇၼႆ။ ၶိူင်ႈၸႂ်ႉၶူဝ်းတိုဝ်း ၶွင်ၸုမ်းၵျႃးၽႅၼ်ႉၸိူဝ်းၼႆႉ ပဵၼ်ၸဝ်ႈၼႃႈတီႈ ပလိၵ်ႈၼႃႈလိၼ် ၶိုၵ်ႉတွၼ်းမၢႆ 4 ၶဝ် ၶဝ်ႈၵူတ်ႇထတ်းတီႉၺွပ်းလႆႈ ၸွမ်းတီႈႁွင်ႈၵၢၼ်ၵျႃးၽႅၼ်ႉ တီႈၼႂ်းဝဵင်းမိူင်းလႃးၼၼ်ႉ တင်းမူတ်းၼႆယဝ်ႉ။ ၼႂ်းၶေႃႈပိုၼ်ၽၢဝ်ႇၼၼ်ႉ လၢတ်ႈပႃးဝႆႉဝႃႈ လွင်ႈဢၼ်လႆႈယႃႉလူႉၽဝ်ပႅတ်ႈၶူဝ်းၶွင်ၸိူဝ်းၼႆႉ ပဵၼ်လွင်ႈပိူင်ၼႄသၢၵ်ႈသေႇ လွင်ႈဢွင်ႇမၢၼ် ၼႂ်းၵၢၼ်ၽဵဝ်ႈလၢင်ႉ ၸုမ်းၵျႃးၽႅၼ်ႉသေဢမ်ႇၵႃး ၼင်ႇႁိုဝ်တေပဵၼ်မႃး ၵၢၼ်ပူၵ်းပွင် တူင်ႇဝူင်းၵူၼ်းၼႂ်းပိုၼ်ႉတီႈ ဢၼ်ၼိမ်သဝ်းလႄႈ ၵတ်းယဵၼ်ၼၼ်ႉၵေႃႈ တေၶတ်းၸႂ် ၽဵဝ်ႈမူၺ်ႉပႅတ်ႈ တီႈတင်ႈပၢင်သဝ်း ႁူင်းၵၢၼ်ၸုမ်းၵျႃးၽႅၼ်ႉၵႂႃႇ ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ။ ပဵၼ်ၸိူင်ႉၶႃႈ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးၸိူင်ႉၼႆၼႆႉၼႆႉ ၸွင်ႇပဵၼ်ဢၼ်လီၶႃႈၼႆႉ ၶႃႈႁဝ်းဝူၼ်ႉဝႃႈပဵၼ်ဢၼ်လီၶႃႈ။ ၵူၺ်းၵႃႈဢၼ်လီၼၼ်ႉၼႆႉ တွၼ်ႈတႃႇႁဝ်းၶႃႈၵူၼ်းမိူင်းတႄႉ တေပဵၼ်ၶၢဝ်းယၢမ်းဢၼ်မုင်ႈမွင်း ႁႂ်ႈတႆးႁဝ်းၶႃႈၽွမ်ႉၵၼ်။ ၵူၺ်းၵႃႈဝႃႈ တေဢမ်ႇပဵၼ်မႃးလႆႈႁႃႉ ပဵၼ်မႃးလႆႈယူႇႁႃႉၼႆၼၼ်ႉ ဢမ်ႇႁူႉၶႃႈ။ ဢၼ်ၼႆႉၵေႃႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉထႅင်ႈ မိူဝ်ႈၼႂ်းဝၼ်းထီႉ 25၊ 11 လိူၼ် ပီ 2025 ၼၼ်ႉထႅင်ႈ ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ သိုၵ်းထႆးလႄႈ တုမ်တေႃႉသူင်ႇယႃႈမဝ်းၵမ် ပိုတ်းယိုဝ်းၵၼ် တီႈလႅၼ်လိၼ် ၼႂ်းၸႄႈဝဵင်းမႄႈဢၢႆးထႅင်ႈသေ သိမ်းလႆႈယႃႈမႃႉ 500,000 မဵတ်ႉ။ ဝၼ်းထီႉ 25၊ 11 လိူၼ် ပီ 2025 မွၵ်ႇၵႄႈထိူၼ်ႇ ၸဝ်ႈၼႃႈတီႈသိုၵ်းႁူမ်ႈလူမ်ႈလႅၼ်လိၼ်ထႆး လႆႈပိုတ်းယိုဝ်းၵၼ်တင်းၸုမ်းတေႃႉသူင်ႇယႃႈမဝ်းၵမ် ၸုမ်းၼိုင်ႈ တီႈႁိမ်းလႅၼ်လိၼ်ထႆး ၼႂ်းၸႄႈဝဵင်းမႄႈဢၢႆး ၸႄႈတွၼ်ႈၵဵင်းမႂ်ႇ မိူင်းထႆးပွတ်းၼိူဝ်ၼၼ်ႉသေ ယိုတ်းသိမ်းလႆႈပိူဝ်ႉယႃႈသီႇပိူဝ်ႉၼႆယဝ်ႉ။ ၸဝ်ႈၼႃႈတီႈတပ်ႉသိုၵ်းထႆး ၵွင်တပ်ႉထႆး တပ်ႉၵွင်ၵုမ်းၵမ်ၼႃႈလိၼ် ၶိုၵ်ႉမၢႆ 3 လႆႈႁပ်ႉၶၢဝ်ႇဝႃႈ တေမီးၵၢၼ်လၵ်ႉလွမ် တေႃႉယႃႈမဝ်းၵမ် ဢၼ်လုၵ်ႉတီႈတၢင်းမိူင်းႁိမ်းႁွမ်း တေႃႉၶဝ်ႈမႃးၼႂ်းပိုၼ်ႉတီႈ ၾင်ႇထႆးၼႆသေ ၸဝ်ႈၼႃႈတီႈသိုၵ်းထႆး ၸင်ႇလႆႈၸတ်းသိုၵ်းသေ ပႂ်ႉႁႄႉၵင်ႈၵူတ်ႇထတ်း ၼႂ်းပိုၼ်ႉတီႈ သဵၼ်ႈတၢင်းထိူၼ်ႇ ႁိမ်းဝၢၼ်ႈပႃႇၵူၺ် ဢိူင်ႇမၢႆ မူႇထီႉ 3 ဢိူင်ႇတႃႈတွၼ်း ၸႄႈဝဵင်းမႄႈဢၢႆး ဝႃႈၼႆ။ ဝၼ်းထီႉ 25၊ 11 လိူၼ် ပီ 2025 ၼႆႉ ယၢမ်းၵၢင်ၼႂ် 7 မူင်း 30 မိၼိတ်ႉၼၼ်ႉ သိုၵ်းထႆး ဢၼ်တူင်ႉၼိုင်လဵပ်ႈယၢမ်း ပႂ်ႉၵူတ်ႇထတ်းဝႆႉၼၼ်ႉ ၸင်ႇသမ်ႉလႆႈထူပ်းႁၼ် ၸုမ်းၵူၼ်းဢၼ်လီထၢင်ႇထိူမ် ဢၼ်မီးၵူၼ်းမွၵ်ႈႁႃႈထိုင်ပႅတ်ႇၵေႃႉ ပႃးထူင်ၵေႃႇၸၢၼ်ႇ ဢၼ်လတ်းႁဵတ်းပဵၼ်ပိူဝ်ႉဢၼ်ဝႆႉၼၼ်ႉသေ ဢွၼ်မုင်ႈၼႃႈၶဝ်ႈမႃးၼႂ်းပိုၼ်ႉတီႈၾင်ႇထႆး ဢၼ်သိုၵ်းထႆးပၵ်းသဝ်းပႂ်ႉဝႆႉၼၼ်ႉ ၼႆယူႇယဝ်ႉ။ ဝၢႆးၼၼ်ႉ သိုၵ်းထႆးၶဝ် ၸင်ႇၼႄတူဝ်သေ ႁွင်ႉပဝ်ႇလၢတ်ႈ ႁႂ်ႈၵိုတ်း တႃႇယွၼ်းၵူတ်ႇထတ်းၼႆသေတႃႉ ၵူၺ်းၵႃႈ ၵူၼ်းၸုမ်းၼၼ်ႉ ဢဝ်ၵွင်ႈဢမ်ႇႁူႉသႅၼ်း ယိုဝ်းသႂ်ႇသိုၵ်းထႆးဢွၼ်တၢင်းလႄႈ သွင်ၾၢႆႇလႆႈပိုတ်းယိုဝ်းၵၼ် ႁိုင်မွၵ်ႈ 5 ထိုင် 6 မိၼိတ်ႉသေ ၵူၼ်းၸုမ်းၼၼ်ႉ ပွႆႇၽႃႈပႅတ်ႈထူင်ပိူဝ်ႉၶဝ်သေ လႅၼ်ႈပၢႆႈၶဝ်ႈထိူၼ်ႇ ဢဝ်တူဝ်လွတ်ႈၵႂႃႇလႆႈ။ ဝၢႆးသဵင်ၵွင်ႈယဵၼ်ယဝ်ႉၼၼ်ႉ ၾၢႆႇသိုၵ်းထႆး ၶဝ်ႈၵူတ်ႇထတ်းၼႂ်းပိုၼ်ႉတီႈ ဢၼ်လႆႈယိုဝ်းၵၼ်ၼၼ်ႉသေ သိမ်းလႆႈထူင်ပိူဝ်ႉ ယႃႈမႃႉသီႇထူင် ႁူမ်ႈတင်းမူတ်းမီးယႃႈမႃႉ 500,000 မဵတ်ႉ ၼႆယူႇယဝ်ႉ။ ဝၢႆးၼၼ်ႉ ယၢမ်းၵၢင်ၼႂ် 11 မူင်း 30 မိၼိတ်ႉၼၼ်ႉ ၽူႈၵွၼ်းသိုၵ်းလႄႈ ၽူႈမီးပုၼ်ႈၽွၼ်းလၢႆႁွင်ႈၵၢၼ် ႁူမ်ႈၵၼ်တင်းႁွင်ႈၵၢၼ်ၵဵဝ်ႇၶွင်ႈၶဝ် လႆႈၶဝ်ႈထတ်းတူၺ်းသေ လႆႈၸတ်းပၢင်သဝ်းၸႅင်ႈၶၢဝ်ႇၵႂႃႇသေ ယဝ်ႉ ဝၢႆးၼၼ်ႉ လႆႈဢဝ်ၶူဝ်းၶွင်ဢၼ်သိမ်းလႆႈတင်းသဵင်ႈ သူင်ႇမႃးတီႈႁူင်းပလိၵ်ႈ ၸႄႈဝဵင်းမႄႈဢၢႆး ဢဝ်လိူင်ႈၵႂႃႇ ၸွမ်းၼင်ႇမၢႆမီႈမီးၼၼ်ႉ ၵႂႃႇထႅင်ႈၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇ ဝၼ်းထီႉ 25၊ 11 လိူၼ် ပီ 2025 ၼႆႉၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ မိူဝ်ႈလဵဝ်ၼႆႉ တႃႇတေႁဵတ်းၵၢၼ်ၸိူဝ်းၼႆႉၼႆႉ ၶႃႈႁဝ်းႁၼ် ၸုမ်း RCSS လႄႈ ၸုမ်း SSPP ၸုမ်းဝႃႉ WNA ၼႆႉၶႃႈၼေႃႈ။ ဢၼ်ၼၼ်ႉ ယူႇႁူမ်ႈႁွမ်းၸွမ်းၵၼ်ၼႆႉၼႆႉ ၵဝ်ၶႃႈႁၼ်ထိုင်ဝႃႈ ဢမ်ႇပေႃးလီၶဝ်ၸမ်ၶဝ်ၸၼ်ၼႆႉ ယူႇႁၢင်ႇႁၢင်ႇဝႆႉတႄႉ တေလီၶႃႈဢေႃႈ။ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း ဢမ်ႇၶႂ်ႈလႆႈလွင်ႈၽွမ်ႉႁူမ်ႈ ၵူၺ်းၵႃႈ လွင်ႈၽွမ်ႉႁူမ်ႈဢၼ်ၼႆႉၼႆႉ ႁဝ်းတေၵႂႃႇၽွမ်ႉႁူမ်ႈၸွမ်းဢၼ် ၵူၼ်းၸိုဝ်ႈသဵင်ၼဝ်ႈၼၼ်ႉၼႆႉ ၵူဝ်ႁဝ်းၶႃႈလႆႈပဵၼ်တူဝ်ၼဝ်ႈတႅၼ်းၶဝ် မိူၼ်ၸိူင်ႉၼင်ႇၼႂ်းၸုမ်း SSPP ၶဝ်ၼၼ်ႉၶႃႈဢေႃႈ ၼေႃႈ။ ဢၼ်ၼႆႉၵေႃႈ ၽၢၵ်ႇႁႂ်ႈဝူၼ်ႉ ၽၢၵ်ႇႁႂ်ႈသဵၼ်းၸႃးၼႆၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။